မႂ်ႇသုင်ၶႃႈ ၵူႈၵေႃႉဢၼ်ပၼ်ႁႅင်းၸႂ်ၶႃႈ တီႈၼႂ်းယူႇထုပ်ႉ ၵူႈၵေႃႉယႃႇႁိပ်ႇတူၵ်းၸႂ်ၶႃႈၼေႃႈ။ ၵမ်းတေဝႃႈ ႁႃး တိုၵ်ႉပဵၼ်ၵူၼ်းႁိူၼ်းၶွင်ႁိုဝ် ပုပ်ႉပပ်ႉပုပ်ႉပပ်ႉ ဢွင်ႇၵႂႃႇပဵၼ်မုၼ်ၸဝ်ႈလႃႈ ၵမ်းတေဝႃႈၼႆၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ပုပ်ႉပပ်ႉပုပ်ႉပပ်ႉသေ မႃးပဵၼ်ၽွင်းမုၼ်ၸဝ်ႈ ဢမ်ႇၸႂ်ႈ။ ၶႃႈႁၢႆၵႂႃႇၼႂ်းၶၢဝ်းတၢင်းမွၵ်ႈ 3 ပီပၢႆၼႆယူႇ။ ၼႂ်း 3 ပီပၢႆၵေႃႈ ၶႃႈၵေႃႈလႆႈၶိုၼ်းမႃးၼုင်ႈၽွင်းမုၼ်ၸဝ်ႈသေ တေမႃးၶိုၼ်းလၢတ်ႈပၼ်တၢင်းႁူႉပၼ်ပီႈၼွင်ႉၶဝ်။ ၸိုဝ်ႈတႄႉတႄႉ ႁွင်ႉဝႃႈ ၸဝ်ႈဢွင်ႇတၢၼ်းသေ ၸိုဝ်ႈပၢႆၶမ်ၶႃႈ ႁွင်ႉဝႃႈ သဵင်တိင်ႇဢွၼ်ႇၼႆ။ မိူၼ်ၼင်ႇပိူၼ်ႈဝႃႈၼၼ်ႉၼႃႇ ပေႃးပိူၼ်ႈလူင်း ႁဝ်းသမ်ႉလူဝ်ႇလႆႈၶိုၼ်ႈ၊ ပေႃးပိူၼ်ႈၶိုၼ်ႈ ႁဝ်းသမ်ႉလူဝ်ႇလႆႈလူင်း ဢၼ်ဝႃႈၼၼ်ႉ။ ၶၢဝ်းယၢမ်းၼႆႉ ပဵၼ်ၶၢဝ်းယၢမ်းဢၼ်ပိူၼ်ႈထၢၵ်ႈလူင်းၼမ်။ မိူဝ်ႈပိူၼ်ႈထၢၵ်ႈလူင်းၼၼ်ႉ ႁဝ်းၵေႃႈလူဝ်ႇလႆႈၶိုၼ်ႈ လူဝ်ႇလႆႈႁဵတ်းၶတ်းပိူၼ်ႈဢိတ်းဢိတ်း။ ဢၼ်တီႈမႃးၶိုၼ်းမႃးပဵၼ်မုၼ်ၸဝ်ႈၼႆႉ ဢမ်ႇၸႂ်ႈဝႃႈ ပုပ်ႉပပ်ႉပုပ်ႉပပ်ႉသေ မႃးပဵၼ်ၶိုၼ်းၵေႃႈဢမ်ႇၸႂ်ႈ။ ၶႃႈႁၢႆၵႂႃႇ မီးမွၵ်ႈၶၢဝ်းတၢင်း 3 ပီပၢႆပၢႆ တေတဵမ် 4 ပီယဝ်ႉ။ ၼႆႉၵေႃႈ မႃးလၢတ်ႈပၼ်ၵူၼ်းပၼ်ႁႅင်းၸႂ်ၶႃႈ တီႈၼႂ်းယူႇထုပ်ႉၶႃႈ။ ဢၼ်ၼႆႉၵေႃႈ မႃးၶွပ်ႈၸႂ်ထိုင်ၵူၼ်းဢၼ်မႃးပၼ်ႁႅင်းၸႂ်ၶႃႈ တီႈၼႂ်းယူႇထုပ်ႉၶႃႈၼႆႉ။ ၸိုဝ်ႈၸဝ်ႈပၢႆၵမ်ဢဝ် သဵင်တိင်ႇဢွၼ်ႇ၊ ၸိုဝ်ႈဢဝ်တႄႉတႄႉ ၸိုဝ်ႈဢွင်ႇတၢၼ်းၼႆႉ။ ထူပ်းၵၼ်ဝီႇတီႇဢူဝ်ႇမႂ်ႇႁူဝ်ၼႃႈ ဝႃႈတေမႃးဝီႇတီႇဢူဝ်ႇၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းမႃးပႂ်ႉၵႂႃႇတူၺ်းၸွမ်းၵၼ်။ See you the next video. မႂ်ႇသုင်ၵူႈၵေႃႉၶႃႈ။